ၵ ႁွႆႈ ၵၢႆႇၶိုၼ်ႈ ၵွႆ၊ ၵ ႁွႆႈ ၵၢႆႇၶိုၼ်ႈ ယၵ်း ၵွႆႇ၊ ၵ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၵွႆႈ၊ ၵ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၵွႆး၊ ၵ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၵွႆႉ၊ ၵ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၵွႆႊ။ မႂ်ႇသုင်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမႃးသိုပ်ႇသွၼ်လိၵ်ႈတႆးၵႂႃႇၼႆႉၶႃႈၼေႃႈ။ ၵေႃႈ ဢၼ်တီႈပူၼ်ႉမႃးၵေႃႈ ယွၼ်းႁႂ်ႈပီႈၼွင်ႉၶဝ် မႄးဢၢၼ်ႇမႄးလူၶိုၼ်းၼႆႉၶႃႈၼေႃႈ၊ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလိုမ်းၼၼ်ႉၼႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၵၼ်ႇထီႉ 12 ၼႆႉၶႃႈၼေႃႈ၊ ၵေႃႈတေပဵၼ် ႁွႆႈၵၢႆႇၶိုၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၵၼ်ႇထီႉ 12 ၼႆႉၶႃႈ။ ၵ ႁွႆႈ ၵၢႆႇၶိုၼ်ႈ ၵွႆ၊ ၵ ႁွႆႈ ၵၢႆႇၶိုၼ်ႈ ယၵ်း ၵွႆႇ၊ ၵ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၵွႆႈ၊ ၵ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၵွႆး၊ ၵ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၵွႆႉ၊ ၵ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၵွႆႊ။ ၵွႆ ၵွႆႇ ၵွႆႈ ၵွႆး ၵွႆႉ ၵွႆႊ။ ၶ ႁွႆႈ ၵၢႆႇၶိုၼ်ႈ ၶွႆ၊ ၶ ႁွႆႈ ၵၢႆႇၶိုၼ်ႈ ယၵ်း ၶွႆႇ၊ ၶ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၶွႆႈ၊ ၶ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၶွႆး၊ ၶ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၶွႆႉ၊ ၶ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၶွႆႊ။ ၶွႆ ၶွႆႇ ၶွႆႈ ၶွႆး ၶွႆႉ ၶွႆႊ။ င ႁွႆႈ ၵၢႆႇၶိုၼ်ႈ ငွႆ၊ င ႁွႆႈ ၵၢႆႇၶိုၼ်ႈ ယၵ်း ငွႆႇ၊ င ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ငွႆႈ၊ င ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ငွႆး၊ င ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ငွႆႉ၊ င ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ငွႆႊ။ ငွႆ ငွႆႇ ငွႆႈ ငွႆး ငွႆႉ ငွႆႊ။ ၸ ႁွႆႈ ၵၢႆႇၶိုၼ်ႈ ၸွႆ၊ ၸ ႁွႆႈ ၵၢႆႇၶိုၼ်ႈ ယၵ်း ၸွႆႇ၊ ၸ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၸွႆႈ၊ ၸ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၸွႆး၊ ၸ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၸွႆႉ၊ ၸ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၸွႆႊ။ ၸွႆ ၸွႆႇ ၸွႆႈ ၸွႆး ၸွႆႉ ၸွႆႊ။ သ ႁွႆႈ ၵၢႆႇၶိုၼ်ႈ သွႆ၊ သ ႁွႆႈ ၵၢႆႇၶိုၼ်ႈ ယၵ်း သွႆႇ၊ သ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ သွႆႈ၊ သ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ သွႆး၊ သ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ သွႆႉ၊ သ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ သွႆႊ။ သွႆ သွႆႇ သွႆႈ သွႆး သွႆႉ သွႆႊ။ တ ႁွႆႈ ၵၢႆႇၶိုၼ်ႈ တွႆ၊ တ ႁွႆႈ ၵၢႆႇၶိုၼ်ႈ ယၵ်း တွႆႇ၊ တ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ တွႆႈ၊ တ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ တွႆး၊ တ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ တွႆႉ၊ တ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ တွႆႊ။ တွႆ တွႆႇ တွႆႈ တွႆး တွႆႉ တွႆႊ။ ထ ႁွႆႈ ၵၢႆႇၶိုၼ်ႈ ထွႆ၊ ထ ႁွႆႈ ၵၢႆႇၶိုၼ်ႈ ယၵ်း ထွႆႇ၊ ထ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ထွႆႈ၊ ထ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ထွႆး၊ ထ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ထွႆႉ၊ ထ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ထွႆႊ။ ထွႆ ထွႆႇ ထွႆႈ ထွႆး ထွႆႉ ထွႆႊ။ ၼ ႁွႆႈ ၵၢႆႇၶိုၼ်ႈ ၼွႆ၊ ၼ ႁွႆႈ ၵၢႆႇၶိုၼ်ႈ ယၵ်း ၼွႆႇ၊ ၼ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၼွႆႈ၊ ၼ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၼွႆး၊ ၼ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၼွႆႉ၊ ၼ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၼွႆႊ။ ၼွႆ ၼွႆႇ ၼွႆႈ ၼွႆး ၼွႆႉ ၼွႆႊ။ ပ ႁွႆႈ ၵၢႆႇၶိုၼ်ႈ ပွႆ၊ ပ ႁွႆႈ ၵၢႆႇၶိုၼ်ႈ ယၵ်း ပွႆႇ၊ ပ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ပွႆႈ၊ ပ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ပွႆး၊ ပ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ပွႆႉ၊ ပ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ပွႆႊ။ ပွႆ ပွႆႇ ပွႆႈ ပွႆး ပွႆႉ ပွႆႊ။ ၽ ႁွႆႈ ၵၢႆႇၶိုၼ်ႈ ၽွႆ၊ ၽ ႁွႆႈ ၵၢႆႇၶိုၼ်ႈ ယၵ်း ၽွႆႇ၊ ၽ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ၽွႆႈ၊ ၽ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ၽွႆး၊ ၽ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ၽွႆႉ၊ ၽ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ၽွႆႊ။ ၽွႆ ၽွႆႇ ၽွႆႈ ၽွႆး ၽွႆႉ ၽွႆႊ။ မ ႁွႆႈ ၵၢႆႇၶိုၼ်ႈ မွႆ၊ မ ႁွႆႈ ၵၢႆႇၶိုၼ်ႈ ယၵ်း မွႆႇ၊ မ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ မွႆႈ၊ မ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ မွႆး၊ မ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ မွႆႉ၊ မ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ မွႆႊ။ မွႆ မွႆႇ မွႆႈ မွႆး မွႆႉ မွႆႊ။ ယ ႁွႆႈ ၵၢႆႇၶိုၼ်ႈ ယွႆ၊ ယ ႁွႆႈ ၵၢႆႇၶိုၼ်ႈ ယၵ်း ယွႆႇ၊ ယ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ ယွႆႈ၊ ယ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ ယွႆး၊ ယ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ ယွႆႉ၊ ယ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ ယွႆႊ။ ယွႆ ယွႆႇ ယွႆႈ ယွႆး ယွႆႉ ယွႆႊ။ လ ႁွႆႈ ၵၢႆႇၶိုၼ်ႈ လွႆ၊ လ ႁွႆႈ ၵၢႆႇၶိုၼ်ႈ ယၵ်း လွႆႇ၊ လ ႁွႆႈ ၵၢႆႇၶိုၼ်ႈ ယၵ်းၸမ်ႈ လွႆႈ၊ လ ႁွႆႈ ၵၢႆႇၶိုၼ်ႈ ၸမ်ႈၼႃႈ လွႆး၊ လ ႁွႆႈ ၵၢႆႇၶိုၼ်ႈ ၸမ်ႈတႂ်ႈ လွႆႉ၊ လ ႁွႆႈ ၵၢႆႇၶိုၼ်ႈ ယၵ်းၶိုၼ်ႈ လွႆႊ။ လွႆ လွႆႇ လွႆ လွႆး လွႆႉ လွႆႊ။ ဝ ႁွႆႈ ၵၢႆႇၶိုၼ်း ဝွႆ၊ ဝ ႁွႆႈ ၵၢႆႇၶိုၼ်း ယၵ်း ဝွႆႇ၊ ဝ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ဝွႆႈ၊ ဝ ႁွႆႈ ၵၢႆႇၶိုၼ်း ၸမ်ႈၼႃႈ ဝွႆး၊ ဝ ႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ဝွႆႉ၊ ဝ ႁွႆႈ ၵၢႆႇၶိုၼ်း ယၵ်းၶိုၼ်ႈ ဝွႆႊ။ ဝွႆ ဝွႆႇ ဝွႆႈ ဝွႆး ဝွႆႉ ဝွႆႊ။ ႁ ႁွႆႈ ၵၢႆႇၶိုၼ်း ႁွႆ၊ ႁ ႁွႆႈ ၵၢႆႇၶိုၼ်း ယၵ်း ႁွႆႇ၊ ႁ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ႁွႆႈ၊ ႁ ႁွႆႈ ၵၢႆႇၶိုၼ်း ၸမ်ႈၼႃႈ ႁွႆး၊ ႁ ႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ႁွႆႉ၊ ႁ ႁွႆႈ ၵၢႆႇၶိုၼ်း ယၵ်းၶိုၼ်ႈ ႁွႆႊ။ ႁွႆ ႁွႆႇ ႁွႆႈ ႁွႆး ႁွႆႉ ႁွႆႊ။ ဢ ႁွႆႈ ၵၢႆႇၶိုၼ်း ဢွႆ၊ ဢ ႁွႆႈ ၵၢႆႇၶိုၼ်း ယၵ်း ဢွႆႇ၊ ဢ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ဢွႆႈ၊ ဢ ႁွႆႈ ၵၢႆႇၶိုၼ်း ၸမ်ႈၼႃႈ ဢွႆး၊ ဢ ႁွႆႈ ၵၢႆႇၶိုၼ်း ၸမ်ႈတႂ်ႈ ဢွႆႉ၊ ဢ ႁွႆႈ ၵၢႆႇၶိုၼ်း ယၵ်းၶိုၼ်ႈ ဢွႆႊ။ ဢွႆ ဢွႆႇ ဢွႆႈ ဢွႆး ဢွႆႉ ဢွႆႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လၢႆးဢၢၼ်ႇမၼ်းၼႆၶႃႈၼေႃႈ။ ႁွႆႈၵၢႆႇၶိုၼ်း ၵ တေႃႇထိုင် ဢ ၼႆၶႃႈၼေႃႈ။ ၵူၺ်းၼႃႇ မၢင်တူဝ်ၵေႃႈ ၶႃႈဢမ်ႇလႆႈဢဝ်မႃးသႂ်ႇၼႆၶႃႈၼေႃႈ။ ၵေႃႈယွၼ်ႉပိူဝ်ႈဝႃႈ မၢင်တူဝ်မၼ်းတေဢမ်ႇလႆႈၸႂ်ႉၼႆၶႃႈၼေႃႈ။